ဢေႃႈၶႃႈ မႂ်ႇသုင်ၶႃႈ ပိူၼ်ႈပိူၼ်ႈၵူႈၵေႃႉ။ ၶလိပ်ႉၼႆႉၵေႃႈ တေမႃးသွၼ်လွၵ်းလၢႆးတိူမ်ငိုၼ်းၽူင်းမိူဝ်းပၼ်မႄႈတီႈႁိူၼ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶႂ်ႈလၢတ်ႈတေႃႇမႄႈ မႄႈဢမ်ႇၸၢင်ႈၵႂႃႇသိုဝ်ႉငိုၼ်းၽူင်းၵႃႈလႂ် ၸိူင်ႉၼႆၶႃႈၼေႃႈ။ သႃမၢတ်ႈယူႇမိူင်းထႆးၼႆႉႁေ တိူမ်မိူဝ်းပၼ်လႆႈၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းတေတိူမ်ငိုၼ်းမိူဝ်းပၼ်တီႈႁိူၼ်းၼႆၶႃႈၼေႃႈ ႁဝ်းတွင်ႈမီးငိုၼ်းၼႂ်းငိုၼ်းၽူင်းႁဝ်းၵွၼ်ႇၼႆၶႃႈၼေႃႈ။ ႁဝ်းတွင်ႈတိူမ်ပရမၢၼ်း 100 ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းတေတိူမ်မိူဝ်းႁဵင်ႁႃႉၼႆၵေႃႈ ႁႂ်ႈငိုၼ်းၽူင်းႁဝ်းမီး 40 ဝၢတ်ႇၵေႃႈ ပေႃးယူႇၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်တေတိူမ်မိူဝ်းလႆႈၼႆႉ သၽေႃး လီႇထႅၵ်ႉၼႆၶႃႈၼေႃႈ။ ထူးမုၵ်ႉဝႃႈ ၸိူင်ႉၼႆတႄႉ ၼွင်ႉဢွမ်ၵေႃႈ ဢမ်ႇယၢမ်ႈတိူမ်မိူဝ်းၼႃႇ။ ဢၼ်တီႈတိူမ်မိူဝ်းၼႆႉ တေပဵၼ်လီႇထႅၵ်ႉၼႆၶႃႈၼေႃႈ တီႈဢၼ်ၸႂ်ႉတိူမ်မိူဝ်းၼႆႉၶႃႈၼႃႇ။ ၶႃႈ ၵွၼ်ႇၵႂႃႇတူၺ်းၶလိပ်ႉ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ် ဢွမ်ၶမ်း ၶျႅၼ်ႇၼႄႇ ၽွင်ႈၶႃႈၼႃႇ။ သင်ၸိူဝ်ႉဝႃႈ ၵူတ်းလၢႆႉ ၵူတ်းတိတ်းတၢမ်းယဝ်ႉၼႆၵေႃႈ ႁဝ်းၵႂႃႇတူၺ်းၵၼ်ၶႃႈၼေႃႈ။ ၶႃႈ ဢွၼ်တၢင်းသုတ်းၵေႃႈ ၶဝ်ႈမႃးၼႂ်းတီႈတူဝ်ထူဝ်းႁဝ်းၶႃႈၼေႃႈ။ ၶႃႈ ၶဝ်ႈမႃးတီႈၼႆႈယဝ်ႉၵေႃႈ သႂ်ႇလွၵ်ႇၸၼ်ၶႃႈၼေႃႈ။ မိူင်းႁဝ်းတေႁွင်ႉဝႃႈ မွၵ်ႇၽၵ်းၵီႈၼႆႉၶႃႈ။ သႂ်ႇလွၵ်ႇၸၼ် လႄႈၵေႃႈ 727 ၶႃႈၼႃႇ။ လႄႈၵေႃႈ 727 လႄႈၵေႃႈ လွၵ်ႇၸၼ်ထႅင်ႈၵမ်း သႂ်ႇ 95 ၶႃႈၼႃႇ။ ဢေႃႈ ယဝ်ႉၵေႃႈ တၢမ်းလူၺ်ႈ မိူၼ်ၸိူင်ႉဝႃႈ ပေႃးမိူၼ်ဝႃႈ မိူင်းႁဝ်းပဵၼ် 096 ၼႆၵေႃႈၼေႃႈ သုၼ်ႁဝ်းတေဢမ်ႇဢဝ်ၶႃႈၼႃႇ ႁဝ်းတေဢဝ်တီႈ 9 ၼၼ်ႉၶႃႈ 96 ၼႆၶႃႈၼေႃႈ။ ၵေႃႈမၼ်းတေမႃးသႂ်ႇၼႃႇ ၵေႃႈ 96 ဢၼ်ၼႆႉၵေႃႈ သႂ်ႇမၢႆၽူင်းလဵပ်ႈလွႆးၶႃႈၼေႃႈ။ မၢႆၽူင်းမိူင်းႁဝ်း မၼ်းတေမီး 11 တူဝ်ၶႃႈၼေႃႈ။ ႁဝ်းၵေႃႈဢဝ်ၶႄႈ 10 တူဝ်ၶႃႈၼႃႇ။ သုၼ်ႁဝ်းၵေႃႈ ႁဝ်းဢမ်ႇဢဝ်ၶႃႈၼႃႇ။ ဢူဝ်ႇၶေႇ သႂ်ႇယဝ်ႉ ႁဝ်းၵေႃႈၶိုၼ်းမႃးသႂ်ႇ ၶိုၼ်းသႂ်ႇမွၵ်ႇၽၵ်းၵီႈၶႃႈၼႃႇ။ ၶိုၼ်းသႂ်ႇလွၵ်ႇၸၼ်ၶႃႈ။ သႂ်ႇလွၵ်ႇၸၼ်ယဝ်ႉ ႁဝ်းၵေႃႈ မိူၼ်ၸိူင်ႉဝႃႈ ႁဝ်းတေတိူမ်ငိုၼ်းမိူဝ်းပၼ် 35 ဝၢတ်ႇၼႆၶႃႈၼေႃႈ။ ႁဝ်းၵေႃႈသႂ်ႇၸမ်ႇၼူၼ်ႇငိုၼ်း 35 ဝၢတ်ႇ 35 35 ၼႆၶႃႈၼေႃႈ။ ဢေႃႈၶႃႈ လႄႈၵေႃႈ ႁဝ်းၵေႃႈၶိုၼ်းမႃးသႂ်ႇမွၵ်ႇၽၵ်းၵီႈထႅင်ႈၵမ်းၶႃႈၼႃႇ။ ဢေႃႈၶႃႈ လႄႈၵေႃႈ မွၵ်ႇၽၵ်းၵီႈ လႄႈၵေႃႈ 35 ၼႆႉ မၼ်းတေလႆႈယူႇ 1000 ပၢႆပၢၵ်ႇၶႃႈ ယဝ်ႉမိူဝ်ႈလဵဝ်ၼေႃႈ။ ႁဝ်းၵေႃႈသႂ်ႇမွၵ်ႇၽၵ်းၵီႈထႅင်ႈၵမ်း လႄႈၵေႃႈ ႁဝ်းၵေႃႈမႃးသႂ်ႇ 9 ၶႃႈၼေႃႈ။ 9 လႄႈၵေႃႈ သႂ်ႇႁူဝ်တၢၵ်ႇၶႃႈ။ မိူင်းၼႆႉ မိူင်းႁဝ်းတေဝႃႈ ႁွင်ႉဝႃႈ ႁူဝ်တၢၵ်ႇၶႃႈ တႄႇဝႃႈ မိူင်းၼႆႉ ၶဝ်ႁွင်ႉဝႃႈ သီႇလဵမ်ႇၼႆၶႃႈၼေႃႈ။ ႁဝ်းၵေႃႈၵူတ်းသီႇလဵမ်ႇ လႄႈၵေႃႈ ထူဝ်းဢွၵ်ႇၶႃႈၼႃႇ။ ႁဝ်းၵူတ်း တီႈၼႆႈၶႃႈၼေႃႈ ႁဝ်းၵေႃႈမႃးသဵၵ်ႉတူၺ်းဝႃႈ မၢႆၽူင်းမၼ်းၸွင်ႇထုၵ်ႇႁႃႉၼႆၶႃႈၼေႃႈ။ ယဝ်ႉ ၵူတ်း 1 လႄႈၵေႃႈ သူင်ႇဢွၵ်ႇၼႆၶႃႈၼေႃႈ။ ဢေႃႈၶႃႈ လႄႈၵေႃႈ တူၵ်းလူင်း။ ဢေႃႈၶႃႈ ယဝ်ႉၵေႃႈ ပႂ်ႉၵမ်း မၼ်းတေမီးၶေႃႈၵႂၢမ်းမႃးၶဝ်ႈၼႆၶႃႈၼေႃႈ။ မၼ်းတေလၢတ်ႈဝႃႈ ႁဝ်းလႆႈတိူမ်ငိုၼ်းမိူဝ်းပၼ်လဵပ်ႈလွႆးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းတူၺ်းၶေႃႈၵႂၢမ်းၼေႃႈ။ ၼႆၶႃႈၼေႃႈ ၶေႃႈၵႂၢမ်းၵေႃႈ တေမႃးၶဝ်ႈၶႃႈၼႃႇ။ ဢၼ်ၼႆႉၶႃႈၼေႃႈ ၸမ်ႇၼူၼ်ႇငိုၼ်း တေလႆႈ 1000 ပၢႆပၢၵ်ႇၼႆၶႃႈၼေႃႈ။ ဢေႃႈၶႃႈ ၵႃႈၼႆႉၵေႃႈ လဵပ်ႈလွႆးယဝ်ႉၼႆၶႃႈ။ သင်ၸိူဝ်ႉဝႃႈ ၵျိူၵ်ႈၶလိပ်ႉၼႆႉၼႆၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶွင်ၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။